ႁႃႉ လူဝ်ႇသူမႃးဝႃႈ ႁဝ်းယိပ်းၵွင်ႈယိပ်းၵၢင်ႇ ယူႇၸွမ်းၸိုဝ်ႈၽႂ်ပၢႆလွႆမႃး ပီႈယဝ်ႉၶဝ်ဝႃႈ ဢမ်ႇပွင်ႇသင်လႄႈ တီႈသူပဵၼ်ၵူၼ်းမိူင်းပဵၼ်ၼႆႉ ၶဝ်ၵေႃႈတေဢဝ်တူဝ်လွင်ႈတုၵ်ႉၶၶဝ်ၼၼ်ႉ မႃးတႅၵ်ႇပၼ်ၵူၼ်းမိူင်းႁဝ်း ႁႂ်ႈၵူၼ်းမိူင်းၼႆႉ ယူႇမိူင်းႁဝ်းၼႆႉၵေႃႈ လႆႈၵိၼ်ၼမ်ႉဢိုပ်းၼႃႇ။ ၵူၺ်းၵႃႈ ၶဝ်လိုမ်းဝူၼ်ႉဝႃႈ ၵူၼ်းမိူင်းႁဝ်းၼႆႉ မၼ်းမီးသုၼ်ႇလႆႈပၼ်သင်လၢႆလၢႆလႃႇၼႆ။ ၼိုင်ႈ သင်ႇၶႃႇရႁၢၼ်း ဢၼ်ၼႆႉ ၵူၼ်းမိူင်းဢမ်ႇလွတ်ႈလႆႈ တိုၼ်းတေလႆႈလဵင်ႉ တိုၼ်းတေလႆႈလူႇ။ သွင် ၼၢႆးၶၢဝ် ဢၼ်ၼႆႉၵေႃႈ ၵူၼ်းမိူင်းဢမ်ႇလဵင်ႉ ဢိုပ်းသွမ်းမိူၼ်ၵၼ်ၶႃႈ။ ဢၼ်ၼၼ်ႉ တေမႃးလုၵ်ႉတီႈလႂ်မႃး လုၵ်ႉတီႈၵူၼ်းမိူင်းမႃးထႅင်ႈ ၶၢၼ်းၵၼ်ၼေႃႈ။ ၼိုင်ႈႁိူၼ်း ၼိုင်ႈၼႂ်ၼႆႉ 1 ဝၼ်းၼႃႇၼေႃႈ တေၼပ်ႉ 1 ဝၼ်းၼႃႇၼေႃႈ။ 1 ဝၼ်းၼႆႉ တေမီးလၢႆႁိူၼ်း ဢၼ်မီးပုၼ်ႈၽွၼ်း တေမႃးလဵင်ႉၶဝ်ႈပုၼ်ႈၸဝ်ႈ သင်ႇၶႃႇရႁၢၼ်းၸဝ်ႈၶဝ်။ ဢၼ်ၼၼ်ႉၵေႃႈ တၢင်းၼိုင်ႈ ဢၼ်ၼၼ်ႉ တေဢမ်ႇႁဵတ်းဢမ်ႇပဵၼ်ၼေႃႈ ၵေႃႈလႆႈႁဵတ်းၼေႃႈ။ မီးၵေႃႈ ႁၢမ်ႈမႃးၵေႃႈလႅၼ်ႈၼႃႇ။ မိူၼ်ၸိူင်ႉၼၢႆးၶၢဝ်ၵေႃႈ လႆႈလဵင်ႉ ၵူၼ်း ဢၼ်ၼႆႉ မၢႆထိုင်ၵူၼ်းမိူင်းၶႃႈၼေႃႈ။ ၵူၼ်းမိူင်းတီႈ ၵူၼ်းမိူင်းလႆႈႁပ်ႉပုၼ်ႈၽွၼ်းၼႃႇ ၼႃႈတီႈပုၼ်ႈၽွၼ်း။ ၵေႃႈမႆႈသိုၵ်း သိုၵ်းၼႆႉ ၸုမ်းလႂ်သမ်ႉဝႃႈ ဢမ်ႇဝႃႈသိုၵ်းပျီႇတူႉၸိတ်ႉ ပေႃးယူႇၼႂ်းၼႃႈတီႈၸုမ်းလႂ်ၵုမ်းၵမ်ၵေႃႈ လဵင်ႉၸုမ်းၼၼ်ႉ ပေႃးမီးလၢႆၸုမ်းၵေႃႈ လဵင်ႉလၢႆၸုမ်း။ ဢၼ်ၼႆႉ ၵူၼ်းမိူင်းႁဝ်းၶႃႈ ထူပ်းတၢင်းယၢပ်ႇတႄႉ။ လိူဝ်ၼၼ်ႉၵေႃႈၼႆ ၵူၼ်းမိူင်းႁဝ်းၶႃႈၼႆႉ ႁဝ်းၵေႃႈႁူႉၼႃႇ ပေႃးဝၼ်းလွင်ႈၼႃႈပၢင်ႇၼႆႉ ၶိင်းၵၢင်ႉႁဝ်းၵေႃႈ လူဝ်ႇၸၢင်ႈၼေႃႈ။ တႃႇတေႁဵတ်းၶိင်းၵၢင်ႉၼႆႉ ပေႃးဢမ်ႇၸၢင်ႈ မၼ်းၵေႃႈဢမ်ႇႁဵတ်းပၼ်ႁဝ်းလႆႈ။ ဢမ်ႇမီးၽႂ်ၶႂ်ႈႁဵတ်းၶိင်းၵၢင်ႉ ၵေႃႈလႆႈၸၢင်ႈၶိင်းၵၢင်ႉႁဝ်း 1 ပီၼႆႉ ၶဝ်ႈလၢႆလၢႆလင်လၢႆၶၢႆး။ ၵေႃႈၼႆ ၶိင်းႁဵင်ႁဝ်းၵေႃႈ လူဝ်ႇၸၢင်ႈ သြႃႇမႃႉႁဝ်းၵေႃႈ ႁဝ်းလူဝ်ႇၸၢင်ႈၼေႃႈ ၸၢင်ႈပဵၼ်ၶဝ်ႈၼေႃႈ ၼပ်ႉပဵၼ်ၶဝ်ႈသၢၼ်။ ၵမ်းၼႆႉ ၵႃႈပၢၼ်မႂ်ႇမႃးၼႆႉ ႁဝ်းဢမ်ႇလူဝ်ႇၶဝ်ႈ ဢဝ်ငိုၼ်းၼႃႇ ငိုၼ်းၵႃႈၼၼ်ႉၵႃႈၼႆႉ ၵေႃႈလႆႈၸၢင်ႈထႅင်ႈၶႃႈ။ ၵမ်းၼႆႉ ႁဝ်းလူဝ်ႇမီးၼႂ်းဝၢၼ်ႈၼေႃႈ မီးမူႇထမ်း ၼႂ်းဝၢၼ်ႈၼႂ်းဢိူင်ႇႁဝ်း မီးမူႇထမ်းၼႆႉ ၵေႃႉဢၼ်ႁဵတ်းမူႇထမ်းၵေႃႈ ယွၼ်ႉပိူဝ်ႈမၼ်း ဢမ်ႇမီးၶၢဝ်းယၢမ်းလႆႈႁဵတ်းၵၢၼ်ၼေႃႈ ၵူၼ်းဝၢၼ်ႈၵေႃႈ တေလႆႈၵႂႃႇၸွႆႈပၼ် ၵူၼ်းၵေႃႉႁဵတ်းမူႇထမ်းထႅင်ႈၼေႃႈ။ ၵေႃႈၼႆဝႃႈၼႆၼႃႇ ပိူၼ်ႈဢဝ်မၼ်းၵႂႃႇယူႇၼႂ်းသိုၵ်း ၵႂႃႇယူႇလၢႆလိူၼ်ၵေႃႈယဝ်ႉ ၼႃးမၼ်း ၵူၼ်းဝၢၼ်ႈတေလႆႈႁူမ်ႈမၼ်းႁဵတ်းပၼ် ႁဵတ်းၼႆထႅင်ႈၶႃႈၼႃႇ။ ဢၼ်ၼၼ်ႉ မၼ်းပဵၼ်လၢႆးၸႂ်ႉၸၢႆႇၼေႃႈ။ ၵမ်းၼႆႉ လၢႆးၵူၼ်းမိူင်းႁဝ်းၼႆႉ ဢၼ်ပိူၼ်ႈတေမႃးၸွႆႈႁဝ်းၼႆႉ မီးသင်လႃႇ ၵမ်းၼႆႉၼႃႇ။ ၼမ်ႉမၼ်းၵေႃႈ ၵႃႈၶၼ်ယႂ်ႇသုင်မႃးၼႆ ၵမ်းၼႆႉ ၵၢၼ်ၵႃႉၵၢၼ်ၶၢႆၵေႃႈ ဢမ်ႇလီ။ ပေႃးၵႂႃႇၵႃႉၵႂႃႇၶၢႆၵေႃႈ ပိူၼ်ႈၵဵပ်းၶွၼ်ႇ ၵူၼ်းဢၼ်ပဵၼ်ပေႃႈၵႃႉၵူၼ်းၶၢႆ လႃးပၢၼ်းၶဝ် ဢၼ်တေႃႇတၢင်ႇ ပိူၼ်ႈၵေႃႈၵဵပ်းၶွၼ်ႇ ၸုမ်းမီးၵွင်ႈၵၢင်ႇမၼ်းၼမ် ၵဵပ်းၶွၼ်ႇၶဝ်ၼမ်။ ၵမ်းၼႆႉ ပေႃးၵဵပ်းၶွၼ်ႇၶဝ်ၼမ် တူၼ်ႈတိုၼ်းတိုၼ်းလၢင်းၶဝ် မၼ်းသုင်ႁႅင်း။ ၶဝ်ၵေႃႈ ၵႃႈလႆႈၶိုၼ်းမႃးတဵၵ်းသိုဝ်ႉတဵၵ်းၶၢႆ ၸၢဝ်းဝၢၼ်ႈ ၸၢဝ်းႁႆႈၸၢဝ်းၼႃး။ ပေႃးသူၶၢႆလႆႈၵေႃႈ ႁဝ်းသိုဝ်ႉလႆႈၵႃႈၼႆႉ ပေႃးသူၶၢႆလႆႈၵေႃႈ ဢဝ်ၽၢၵ်ႇဝႆႉတီႈ ႁူင်းၸၢၵ်ႈၶဝ်ၼႆႉလႄႈ ႁူင်းၵဵပ်းၶဝ်ၼႆႉလႄႈ ပေႃးၽၢၵ်ႇဝႆႉ သဵင်ႈၵႃႈၽၢၵ်ႇမၼ်းထႅင်ႈ ၽၢၵ်ႇဝႆႉလၢႆးဢမ်ႇသင် တေႃႇၼူၵိၼ်ထႅင်ႈ သုမ်းၼႃႇ။ ပေႃးတေဢဝ်မိူဝ်း တေလႆႈတေႃႇတၢင်ႇမိူဝ်းသဵင်ႈငိုၼ်းထႅင်ႈ ၵႃႈလႆႈၶၢႆပေႃးၶၢႆပေႉၼႃႇ ၵႃႈလႆႈၶၢႆပေႃးၶၢႆပေႉ ပေႃးၶၢႆပေႃးၶၢႆပေႉ ၵမ်းၼႆႉ ပေႃးႁဝ်းၶၢႆထူဝ်ႇၼဝ်ႈ ထူဝ်ႇလိၼ် ၶဝ်ႈၵၢပ်ႇၼေႃႈ ၶဝ်ႈပိူၵ်ႇ ၶဝ်ႈသၢၼ် ၵႃႈၶၼ်ပေႃး ပေႃးလူဝ်ႇၶိုၼ်းႁဵတ်း ၵႃႈၶၼ်သုင် ၸၢင်ႈပိူၼ်ႈ ဢၼ်ပိူၼ်ႈမႃးထႆ ၸူဝ်ႈမူင်း 30,000-40,000 ၸၢင်ႈပိူၼ်ႈ ထႆဢမ်ႇၵႃးၼႆ ပေႃးလူဝ်ႇဝဵၵ်ႉ ပေႃးလူဝ်ႇဝဵၵ်ႉ လူဝ်ႇမၢႆ လူဝ်ႇပၢတ်ႇ လူဝ်ႇပေႃႉ လူဝ်ႇပုမ်ႇ ၵူႈၸိူဝ်ႉၵူႈလွင်ႈၶႃႈၼေႃႈ တေလႆႈၸၢင်ႈငိုၼ်းတင်းၼၼ်ႉၼႃႇ။ ပိူၼ်ႈၵေႃႈၶၢႆၵႃႈၶၼ်ပေႃးၼႆ မၢင်ၵေႃႉၼႆႉ ႁဵတ်းႁႆႈႁဵတ်းၼႃး ႁႂ်ႈပေႃးၵွတ်ႇၽၢၼ်ၵႂႃႇ ႁဵတ်းႁႆႈႁဵတ်းၼႃး ႁႂ်ႈလုၵ်ႈလၢၼ်ၼႆႉ ပဵၼ်ၼီႈၵႂႃႇၼေႃႈ ပဵၼ်ၼီႈၵႂႃႇ မၢင်ၵေႃႉၵေႃႈ ဢမ်ႇၸၢင်ႈႁိုဝ် ၼီႈၼႆႉ ထူမ်ႈႁူဝ်ပႅတ်ႈလႃႈ။ ပိူၼ်ႈၵေႃႈမႃးယိုတ်းဢဝ်ႁႆႈဢဝ်ၼႃးၵေႃႈမီး ဢမ်ႇၸၢင်ႈဢဝ်သင်မၼ်းဢဝ်ၶႃႈၼႃႇ ယိုတ်းဢဝ်ႁႆႈဢဝ်ၼႃး ပေႃးယိုတ်းဢဝ်ႁႆႈၼႃး မၼ်းမီးသင်ၼႆ ပၢႆႈၶဝ်ႈမိူင်းၶႄႇ ပၢႆႈၶဝ်ႈမိူင်းထႆး ၼႆႉၸုၼ်ႉၼႆႉၵႂႃႇ ၼႆႉၸိူဝ်းၼႆႉၵေႃႈ ၼမ်ၼႃႇၶႃႈ ယွၼ်ႉပိူဝ်ႈၶႃႈၼႆႉ မီးၽႂ်မႃးတူၺ်းၶႃႈၼႃႇ ႁူႉဝႃႈ သူႁဵတ်းၼႃး သူလူဝ်ႇသၢင်ႈၶွၼ်ႇ သူမီးဝူဝ်းမီးၵႂၢႆးၵေႃႈ သူလူဝ်ႇသၢင်ႈၶွၼ်ႇ သူမီးထူဝ်းမီးၵႃးၵေႃႈ လူဝ်ႇသၢင်ႈၶွၼ်ႇ သူမီးၸၢၵ်ႈထႆၼႃး လူဝ်ႇသၢင်ႈၶွၼ်ႇ သူမီးၸၢၵ်ႈထူဝ်းၸၢၵ်ႈထႆ လူဝ်ႇသၢင်ႈၶွၼ်ႇ ပဵၼ်ၶွၼ်ႇမူတ်းၶႃႈ။ ပဵၼ်ၶွၼ်ႇၵူႈၸိူဝ်ႉၵူႈလွင်ႈ ၵူၺ်းၵႃႈဝႃႈ ဢမ်ႇမီးၽႂ်မႃးပူၵ်းပွင်မၼ်းႁဝ်းသေမဵဝ်းၼႃႇ။ တႄႉတႄႉမၼ်းတႄႉ မိူၼ်ၸိူင်ႉၸုမ်းမီးၵွင်ႈၵၢင်ႇၶဝ်ၸိူဝ်းၼႆႉ ၸိူဝ်းၶဝ်မီးႁႅင်းငိုၼ်းယႂ်ႇ မီးဢႃႇၼႃႇဢမ်းၼၢတ်ႈၼႂ်းမိုဝ်းၼႆႉ ၶဝ်လူဝ်ႇမႃးတင်ႈပၼ်ႁူင်းၵၢၼ်ႁူင်းငၢၼ်းႁဝ်းၶႃႈ ၼႂ်းမိူင်းႁဝ်း။ ၸိူင်ႉဝႃႈ ႁဝ်းႁဵတ်းၶဝ်ႈၶႄႇမႃး ႁဝ်းတေဢမ်ႇပၼ်ၵႃႈၶၼ်သူတူၵ်း ႁဝ်းဢမ်ႇပၼ်ႁႂ်ႈမၼ်းသုမ်း ႁဝ်းတေႁပ်ႉသိုဝ်ႉ ယဝ်ႉၵေႃႈ သူင်ႇဢွၵ်ႇပၼ်သူမိူင်းၶႄႇမိူင်းထႆး။ မီးၸုမ်းလႂ်ႁဵတ်းၶႃႈလႄႈ ဝၼ်းမိူဝ်ႈၼႆႉ။ ပေႃးမိူဝ်းႁဵတ်းၵေႃႈ မိူဝ်းတဵၵ်းသိုဝ်ႉတဵၵ်းၶၢႆၵူၼ်းဝၢၼ်ႈ ပေႃးသူၶၢႆလႆႈၵေႃႈၼၼ်ႉၵေႃႈ ႁဝ်းသိုဝ်ႉ ပေႃးသူၶၢႆလႆႈၵေႃႈ ဝႆႉသေၵွၼ်ႇ။ ႁဵတ်းၼႆပႅတ်ႈယဝ်ႉၶႃႈၼႃႇ။ မီးၽႂ်ႁဵတ်း မီးၽႂ်ႁပ်ႉသိုဝ်ႉသူင်ႇဢွၵ်ႇပၼ်ၼႃႇၼေႃႈ။ လိူဝ်သေသထေးၶဝ် ဢွၼ်ၵၼ်ၵႂႃႇသိုဝ်ႉ ယဝ်ႉၵေႃႈ ၶိုၼ်းသူင်ႇဢွၵ်ႇပၼ်ၼႆ။ ၵမ်းၼႆႉ ပိူဝ်ႈသထေးၶဝ်ၼႆႉ ၶဝ်ၵေႃႈၵႂႃႇၺႃးၸုမ်းမီးၵွင်ႈၵၢင်ႇၼႆ လုတ်ႇၼိူဝ်ႉလုတ်ႇလိူတ်ႈ ႁဝ်းတင်းၵၼ်ၼေႃႈ။ ၵႂႃႇတၢင်းၼႆႉၵေႃႈ ၵဵပ်းၶွၼ်ႇၵၼ်ၼႆ။ ၼမ်ႉမျၢတ်ႈတႄႉ ပႆႇမႃးၶႃႈ ဢၼ်ႁဝ်းလူဝ်ႇပၼ်ပိူၼ်ႈၼႆႉ ဢမ်ႇပၼ်လႆႈ ဢမ်ႇပၼ်လႆႈၵႂႃႇၼေႃႈ။ လူဝ်ႇပၼ် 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 လူဝ်ႇယိုၼ်ႈ လူဝ်ႇမႅင်ႇ။ ၵမ်းၼႆႉ ၵူၼ်းသိုၵ်းၶဝ်ၵေႃႈ ထၢင်ႇဝႃႈ ၵူၼ်းမိူင်းၼႆႉ မီးငိုၼ်းၼႃႇၼႃႇၶႃႈၼေႃႈ။ ၵဵပ်းၶွၼ်ႇ ၵဵပ်းၶွၼ်ႇၵႅမ်ႈၵႅမ်ႈ ၵူၼ်းၽၢၼ်ၵေႃႈ ၵႃႈလႆႈမႅင်ႇ ၵူၼ်းမီးၵေႃႈ ၵႃႈလႆႈပၼ်ဢႃႈ မီးတၢင်းတေလိူၵ်ႈၶႃႈၼႃႇ။ ပေႃးၵူၼ်းမီးတႄႉ ယင်းပေႃးယူႇလွတ်ႈ ပေႃးၵူၼ်းၽၢၼ်မႃး လႆႈၶႂ်ႈၶၢၼ်ၸႂ်ၶႃႈၼေႃႈ။ ဢၼ်ၼႆႉ ၸင်ႇဝႃႈ ၸုမ်းမီးၵွင်ႈၵၢင်ႇၵေႃႈ ဢမ်ႇႁူႉဝႃႈ ပၼ်ႁႃၵူၼ်းမိူင်းႁဝ်း ထူပ်းၸိူင်ႉႁိုဝ်ၼႆ ၶဝ်ဢမ်ႇလႆႈလဵပ်ႈႁဵၼ်းတူဝ်ၼႆႉ။ ပေႃးဢမ်ႇလႆႈလဵပ်ႈႁဵၼ်းၼေႃႈ ၶဝ်ၵေႃႈၶႂ်ႈထၢမ်ဝႃႈ ၵဝ်ၼႆႉ ယိပ်းၵွင်ႈဢဝ်မႃး ပေႃးၵႃးမၼ်းယႂ်ႇၵေႃႈ သႂ်ႇၶွၼ်ႇၼမ်ၼမ်ၼႆ။ ပေႃးမီးၸၢၵ်ႈထႆၼႃး မၢင်ၵေႃႉၼႆႉ မၼ်းၸၢၵ်ႈထႆၼႃး မၼ်းၵေႃႈၸၢၵ်ႈလူင်ၼႆၶႃႈၼႃႇ။ မၼ်းတေဝႃႈ မီးငိုၼ်းတဵမ်ထူင်တဵမ်ထွႆႉ ၵႂႃႇသိုဝ်ႉလူး မၢင်ၵေႃႉၼႆႉ ၵႂႃႇသိုဝ်ႉၼႆႉ မၼ်းၵႂႃႇသိုဝ်ႉ မၢင်ၵေႃႉၼႆႉၵေႃႈ ၵႂႃႇသိုဝ်ႉၵေႃႈ ၵူၺ်းၵႃႈ ဢမ်ႇၽွမ်ႉၵၼ် ယူႇၵႂႃႇၼႂ်းထိူၼ်ႇၼႂ်းပႃႇ လုၵ်ႈၼွင်ႉတပႄးၶဝ် ၵိၼ်ယွတ်ႈၽၵ်းယွတ်ႈယိူဝ်ႈ ႁူဝ်ယူႇ လီႇတွင်တူၺ် ယွၵ်ႇၵူၺ်ႈ ပေႃးၶၢဝ်းၼႆႉၵေႃႈ ၼေႃႇမႆႉ ႁႂ်ႈဝႃႈၶႂ်ႈသဵင်ႈၼႃႇ ပေႃးၶႂ်ႈတႅၼ်းတီႈယူႇတွၼ်ႈ တီႈယူႇၸွၼ်ႈဝႆႉယဝ်ႉၼႃႇ ၵိၼ်ၽၵ်းယိူဝ်ႈၼၢင်းၶဵဝ် ၵိၼ်ဢၼ်ယူႇၼႂ်းထိူၼ်ႇၼႂ်းပႃႇၵမ်းၼႃႇဝႃႈ ၼႆဝႃႈ မီးၽႂ်မႃးတူၺ်းထိုင်ၶႃႈၼႃႇ ၵူၼ်းမိူင်းၵေႃႈ ဢမ်ႇတၼ်းၸွႆႈ ဢၼ်မီးၵေႃႈ လူဝ်ႇၵႂႃႇယူႇမိူင်းယႂ်ႇမိူင်းလူင်တႄႉ မၼ်းမီးငိုၼ်းဢဝ်ၵမ်း ၵႂႃႇယူႇယၢင်ႇၵုင်ႇ ၼေႇပျီႇတေႃႇ တွင်ႇၵျီး ပိူၼ်ႈၵႂႃႇယူႇမိူင်းလႂ် တီႈလွတ်ႈၽေးပိူၼ်ႈၵႂႃႇတႄႉ မၼ်းမီးငိုၼ်း ပိူၼ်ႈဝႆႉႁိူၼ်းသွင်သၢမ်လင် ဝၢၼ်ႈၼွၵ်ႈၼႃးပၢင်ၼႆႉ ပိူၼ်ႈဝႆႉတႃႇႁဵတ်းၵိၼ်မိူၼ်ၵၼ် ဝၢၼ်ႈၼွၵ်ႈၼႃးပၢင်ၼႆႉ ပိူၼ်ႈဝႆႉတႃႇႁဵတ်းႁႆႈႁဵတ်းၼႃးႁဵတ်းသူၼ်ပိူၼ်ႈၼႆႉ ပေႃးၶၢဝ်းသိုဝ်ႉၶၢဝ်းသင်မႃးၵေႃႈ ဢဝ်ငိုၼ်းဢွၵ်ႇမႃးႁပ်ႉသိုဝ်ႉသူင်ႇဝႆႉ ဢၼ်ပိူၼ်ႈမီးငိုၼ်းၼႆႉ ပိူၼ်ႈၵေႃႈယူႇၼႂ်းဝဵင်းဢႃႉၼႃႇ မီးငိုၼ်းၼႆႉ ဢမ်ႇၸၢင်ႈႁႂ်ႈၶႃႈလႄႈၼႃႇ ယူႇၼႂ်းဝဵင်း သိုဝ်ႉၵိၼ်ၶဝ်ႈၵိၼ်ၽၵ်းၵူႈတႃ ဢမ်ႇၸၢင်ႈႁႂ်ႈၶိုင် ၵေႃႈၵႃႈလႆႈႁႃလွၵ်းလၢႆးၶဝ်ႈမိူင်းထႆး ၸုၼ်ႉတႄႉတႄႉဝႃႈဝႃႈ ၶဝ်ႈမိူင်းထႆးၵႂႃႇ ပွႆႇပေႃႈမႄႈၵူၼ်းထဝ်ႈတုၵ်ႉၶတၢင်းလင်ၵေႃႈ မီးၼမ်ၶႃႈၼႃႇ။ ဢၼ်ၼႆႉ ပေႃးဢၢတ်ႈၸၢတ်ႈပၢၼ်ၵူၼ်းမိူင်းတႆးၶႃႈ ထူပ်းမႃးၶႃႈၼေႃႈ ထူပ်းမႃးၺႃးၸေးဢဝ်ၶႃႈၼေႃႈ။ ဢၼ်ၼၼ်ႉ ဢၼ်ၼၼ်ႉ မၢင်ၵေႃႉၵေႃႈ ၽူဝ်မေးမေးမႃးပႅတ်ႈၵၼ်ၼႆ ပီႈပီႈၼွင်ႉၼွင်ႉမႃးၵေႃႈ မႅၼ်ႈၵၼ်ၼႆ ႁဵတ်းၼႆၵေႃႈ မီးၼမ်ၶႃႈၼေႃႈ။ ၽိတ်းၵၼ် ၵမ်းၼႆႉ ပေႃႈမႄႈမႃးယူႇ ၵဝ်ၵေႃႈၶႂ်ႈလဵင်ႉမႂ်း ဢမ်ႇၶႂ်ႈလဵင်ႉ ႁဵတ်းၼႆၵေႃႈ မီးၼမ်မႃးၼေႃႈ။ ၸင်ႇဝႃႈ ၵူႈၵေႃႉၵေႃႉ မၼ်းမႃးႁဵတ်းၵိၼ် ႁႃၵိၼ်လဵင်ႉတွင်ႉ မၼ်းထူပ်းတၢင်းယၢပ်ႇၶႃႈၼေႃႈ။ မၢင်ၵေႃႉၵေႃႈဝႃႈ ၵဝ် ပေႃႈမႄႈႁဝ်းၼႆႉ ယူႇၸွမ်းၵဝ် မႂ်းလူဝ်ႇလဵင်ႉၸွႆႈမႃး။ မၢင်ၵေႃႉဝႃႈ ၽူဝ်ၶႂ်ႈပၼ်မေး ဢမ်ႇၶႂ်ႈမႅင်ႇၵမ်းၼႆႉ၊ မၢင်ၵေႃႉ မေးၶႂ်ႈပၼ်ၽူဝ် ဢမ်ႇၶႂ်ႈပၼ်ၵမ်းၼႆႉ ၽိတ်းၵၼ်ထႅင်ႈၼႃႇ။ ၵူၼ်းထဝ်ႈၵေႃႈ ယူႇၼႂ်းၵႄႈသူၼႆႉ ယူႇယၢပ်ႇၼႃႇမႂ်း၊ ၵဝ်ၶႂ်ႈမိူဝ်းၵူၺ်းဝႃႈ ၵဝ်ၶႂ်ႈမိူဝ်းၵူၺ်းဝႃႈၼႃႇ။ ၵူၼ်းထဝ်ႈၵေႃႈ မိူဝ်းၵေႃႈမိူဝ်း ႁူႉဝႃႈတၢင်းၶႂ်ႈမိူဝ်းၵူၺ်း ဢမ်ႇၸၢင်ႈမိူဝ်းၼႃႇ၊ မိူဝ်းတႄႉမိူဝ်းလႆႈဢႃႈ၊ ၵူၺ်းၵႃႈ တႃႇတေမိူဝ်းယူႇၼၼ်ႉ မီးႁႅင်းႁဵတ်းၵၢၼ်ဢႃႈ၊ မီးၽႂ်တူၺ်းထိုင်ၼႃႇတၢင်းလင် မိူဝ်းတုၵ်ႉၶၵမ်းၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၵူၼ်းထဝ်ႈၵေႃႈ ၵႃႈလႆႈတုၵ်ႉၶ ယူႇမိူင်းၼႆႉ ၶၢမ်ႇၵၼ်ၵႂႃႇ ဢဝ်ၸႂ်ၵူဝ်ၸႂ်ႁႄ ၵမ်းဝႃႈ တမ်းရူတ်ႇတေၶဝ်ႈတီႈႁွင်ႈသဝ်းႁွင်ႈထႅဝ်တီႈၼႆႈဝႃႈ တေႃႇမေႃႇတေၵူတ်ႇတေထတ်းတီႈၼၼ်ႈတီႈၼႆႈဝႃႈၼႆ ၶဝ်တေဢမ်ႇၶဝ်ႈတီႈလႂ် မေႃၶၢင်မၢၼ်ႈတၢင်းဢဝ်ၼေႃႈ။ ၵူၼ်းထဝ်ႈၵေႃႈ ဢဝ်ဢၼ်ၵၼ်ၵူဝ် မၢင်ၵေႃႉၵေႃႈ ယူႇဢမ်ႇလီၵိၼ်ဝၢၼ် ဢဝ်ၸႂ်ၵူဝ်ၼမ်ယဝ်ႉၼႃႇလႄႈၵေႃႈ ယူႇဢမ်ႇလီၵိၼ်ဝၢၼ် တေႃႇလႂ်တေႃႇလႂ် ၵမ်းၵေႃႈ ႁၢပ်ႇၶဝ်ႈပႆသၢင်ႈၶႅင်ႈဝႆႉ ၵမ်းၵမ်းဝႃႈ ထဝ်ႈၼၼ်ႉတၢႆတီႈၼႆႈဝႃႈ ထဝ်ႈၼႆႉတၢႆတီႈၼၼ်ႈဝႃႈၼႆ ၵေႃႈႁၢႆႉလၢႆၵၼ်တီႈလဵဝ် ၵူၼ်းႁဝ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၸိူင်ႉၼၼ်ၼႆႉ သင်ၸိူဝ်ႉ ပေႃးဝႃႈ ၵူၼ်းသိုၵ်းလႄႈ ၵူၼ်းႁဵတ်းၵၢၼ်မိူင်းႁဝ်း ပွင်ႇၸႂ်လီလီၼႆႉ မၼ်းလီႁူမ်ႈၵၼ်ၼေႃႈ။ ပဵၼ်ႁိုဝ်ၵေႃႈ ႁဝ်းတေႃႇသူႈတူၺ်းၵမ်း ႁူမ်ႈၵၼ်ၼႆႉ တေႃႇသူႈတူၺ်း ပွၵ်ႈၼႂ်းၸၢတ်ႈပၢၼ်ႁဝ်းၼႆႉ ပေႉဢမ်ႇပေႉဝႆႉသေၵွၼ်ႇ။ ၵူၺ်းၵႃႈ ႁဝ်းယင်းဢၢၼ်းတေပေႉ ႁဝ်းလူဝ်ႇၽွမ်ႉၵၼ်ၵွၼ်ႇ။ ၼင်ႇႁိုဝ်ၵူၼ်းမိူင်းႁဝ်း တေဢမ်ႇၶႂ်ႈပၢႆႈ၊ ၼင်ႇႁိုဝ်ၵူၼ်းမိူင်းႁဝ်း ပေႃးတေၸုၼ်ႉ ၵိုင်ႇတၢင်းၸုၼ်ႉၼႃႇ ပေႃးၸုၼ်ႉၵွၼ်ႇၼႃႇ။ မိူဝ်ႈလဵဝ်ၼႆႉ ၸုၼ်ႉၼႆႉ ဢမ်ႇၵိုင်ႇတၢင်းၸုၼ်ႉၶႃႈလႄႈ ၼႃႇ။ ၸုၼ်ႉၵႂႃႇၵေႃႈ ၸုၼ်ႉဢဝ်လုၵ်ႈၸၢႆးၵဝ်ႁဵတ်းသိုၵ်းၵေႃႈၼႆ မိူဝ်ႈတူၵ်းလူင်းၵၼ်ၵႂႃႇ 5 ပီ ပေႃးတူၵ်းလူင်းၵႂႃႇ 5 ပီ ပေႃးထိုင် 5 ပီမႃး ဢိင်ၶဝ်ႈၼႃႈသိုၵ်းႁေ ၵမ်းၼႆႉ လၢႆးငၢၼ်းၶိုၼ်ႈမႃးတၢင်းၼိူဝ် တၢင်းၼိူဝ်ၵေႃႈ ဢမ်ႇႁပ်ႉႁူႉ ဢမ်ႇပွႆႇမိူဝ်း ပေႃးမႂ်းၶႂ်ႈမိူဝ်းၵေႃႈ ဢဝ်ပီႈမႂ်းမႃးပုတ်ႈဢႃႈ၊ ပေႃးမႂ်းၶႂ်ႈမိူဝ်းၵေႃႈ ဢဝ်ၼွင်ႉမႂ်းမႃးပုတ်ႈဢႃႈၼႆ ၵေႃႉၼႆႉ သိုၵ်းၵေႃႈတုၵ်ႉၶၼႆ သိုၵ်းၵေႃႈၼႆႉ ဢမ်ႇလႆႈမိူဝ်းၼႃႇ။ တေတိုၵ်းၵေႃႈ ပႆႇပေႉပိူၼ်ႈ ပႆႇတင်ႈတိုၵ်း ၵူၼ်းလူင်ၵေႃႈ ပႆႇပၼ်တိုၵ်း တိုၵ်းၵေႃႈဢမ်ႇပေႉ ယူႇၵႂႃႇ လုၵ်ႈၵေႃႈ သွမ်ႇသွမ်ႇသီသီ ၵမ်းဝႃႈ ၶႂ်ႈၵိၼ်ဢၼ်ၼၼ်ႉ။